ဢမ်ႇမီးၵူႈပႃႈ၊ ၼမ်ႉသႃႇ ဢမ်ႇမီးၵူႈလွႆ၊ သုၼ်ႇလီလူဝ်ႇမေႃၵျၢမ်ႇ၊ ၵၢမ်ႇလီလူဝ်ႇမေႃပွင်၊ သုၵ်ႈႁႂ်ႈၸၢင်ႈ လၢင်ႉႁႂ်ႈၵဵင်ႇ၊ သူၼ်လီလူဝ်ႇမေႃၽုၵ်ႇ၊ လုၵ်ႈလီလူဝ်ႇမေႃၸႂ်ႉ၊ သုမ်ႉတေလူႉပေႇၸိူၼ်ႈ၊ ႁိူၼ်းတေလူႉသဝ်ၶၢတ်ႇ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်မၼ်း ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃးမၼေႃးၵၢမ်ႇ ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈဢဝ်သႅင်ၽႆး ဢေႃးဝႃႇတတြႃး ၵဵဝ်ႇၸႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်သေလႄႈ ၼဵၵ်းတိတ်းတၢမ်းဝႆႉယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ တႃမွၼ်ႇပီႈၸၢႆး တူၵ်းလိုၼ်းၵႂႃႇယဝ်ႉ၊ မိူဝ်ႈတိုၵ်ႉဢၢၼ်းႁၵ်ႉသူၼင်ႈယူႇ။ ပိူၼ်ႈဢွၼ်ၵၼ်ဝႃႈ ၼၢင်းမီးၸူႉယဝ်ႉ၊ ဢမ်ႇထိုၵ်းၸၢႆးပီႈႁၵ်ႉယဝ်ႉ။ ၸႂ်ပီႈတေလွမ်လွမ်သေ ဢၢၼ်းႁၵ်ႉၼွင်ႉတေႃႇသူယဝ်ႉ။ ၵွပ်ႈပိူဝ်ႈတၢင်းႁၵ်ႉၸၢႆးၼႆႉ ဢၼ်ဝႆႉတႃႇသူၵေႃႉလဵဝ်။ ၵၢမ်ႇဢမ်ႇထိုၵ်းၼႆၵေႃႈ ၸႂ်ႁၵ်ႉဢမ်ႇႁၢႆ လွမ်ႁၵ်ႉသိမ်းဝႆႉၼႂ်းၸႂ်။ ၸၢႆးၼႆႉ ပဵၼ်မႃးဢမ်ႇလီ တီႈပွႆးသိူဝ်းမူၼ်ႈ တီႈၵူၼ်းၼမ် ႁၼ်ပိူၼ်ႈမေႃပၼ်ႇ ႁဵတ်းပွႆးပၢင်ၶႅၵ်ႇ ဢမ်ႇထိုၵ်းၸၢႆးၼင်ႈၶၢင်ႈယဝ်ႉၼေႃႈ။ ႁူဝ်ၸႂ်ပီႈလွမ်လွမ်သေ တူၵ်းၼမ်ႉတႃယူႇယဝ်ႉၼေႃႈ။ ၽႂ်တေမႃးႁူႉထွမ်ႇလႆႈလႄႈ မႃးၶၢမ်ႇတၢင်းၸၢႆးႁဝ်း တၢင်းဢမ်ႇထိုၵ်းၵၼ်ယဝ်ႉ ယႃႇမၼ်းၵွၼ်ႇလႄႈ ယဵၼ်သီးဝႆႉယဝ်ႉၼႂ်းၸႂ်။ ၵၢမ်ႇဢွၼ်ႇပီႈၸၢႆး တူၵ်းလိုၼ်းၵႂႃႇယဝ်ႉ မိူဝ်ႈတိုၵ်ႉဢၢၼ်းႁၵ်ႉသူၼင်ႈယူႇ ပိူၼ်ႈဢွၼ်ၵၼ်ဝႃႈ ၼၢင်းမီးၸူႉယဝ်ႉ ဢမ်ႇထိုၵ်းၸၢႆးပီႈႁၵ်ႉယဝ်ႉ။ ၸႂ်ပီႈတေလွမ်လွမ်သေ ဢၢၼ်းႁၵ်ႉၼွင်ႉတေႃႇသူယဝ်ႉ ၵွပ်ႈပိူဝ်ႈတၢင်းႁၵ်ႉၸၢႆးၼႆႉ ဢၢၼ်းဝႆႉတႃႇသူၵေႃႉလဵဝ် ၵၢမ်ႇဢမ်ႇထိုၵ်းၼႆၵေႃႈ ၸႂ်ႁၵ်ႉဢမ်ႇႁၢႆ လွမ်ႁၵ်ႉသိမ်းဝႆႉၼႂ်းၸႂ်။ ၵၢမ်ႇဢွၼ်ႇၸၢႆးၼႆႉ ပဵၼ်မႃးဢမ်ႇလီ တီႈပွႆးသိူဝ်းမူၼ်ႈ တီႈၵူၼ်းၼမ် ႁၼ်ပိူၼ်ႈမေႃပၼ်ႇ ႁဵတ်းပွႆးပၢင်ၶႅၵ်ႇ ဢမ်ႇထိုၵ်းၸၢႆးၼင်ႈၶၢင်ႈယဝ်ႉၼေႃႈ။ ႁူဝ်ၸႂ်ပီႈလွမ်လွမ်သေ တူၵ်းၼမ်ႉတႃယူႇယဝ်ႉၼေႃႈ။ ၽႂ်တေမႃးႁူႉၸွမ်းလႆႈလႄႈ မႃးၶၢမ်ႇတၢင်းၸၢႆးႁဝ်း ၵၢမ်ႇဢမ်ႇထိုၵ်းၵၼ်ယဝ်ႉ ယႃႇမၼ်းၵွၼ်ႇလႄႈ ယဵၼ်သီးဝႆႉယဝ်ႉၼႂ်းၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႆႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈ ပွင်ႇၸႅင်ႈလႅင်းပၼ်လႆႈ။ တၢင်းၼႆႉ တိုၵ်ႉထွမ်ႇလီလီ ႁၢႆလၢႆပႅတ်ႈ၊ တၢင်းၼႆႉ ႁၢႆလၢႆၵႂႃႇလၢႆဝၼ်းဢေႃႈ ပေႃႈၸေးလေး။ ယူႇတၢင်းၼႆႉ တေပုၵ်ႈၸေႃႇၶွင်တႄႉတႄႉ လႆႈတီႈလႂ်ဢေႃႈ။ ယူႇတၢင်းၼၼ်ႉ တေၵႂႃႇပုၵ်ႈၸေႃႇယဝ်ႉ၊ ၵႂႃႇပုၵ်ႈၸေႃႇယဝ်ႉ ဢမ်ႇတၼ်းၶိုတ်းပိူၼ်ႈ သဵင်ႈပႅတ်ႈဢေႃႈ ပေႃႈၸေးလေး။ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ႁႂ်ႈပီႈၼွင်ႉႁဝ်းၶႃႈ လႆႈၵုသူဝ်ႇဢၵျူဝ်း ၼမ်ႉထွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ် မဝ်ႇၵႃး။ ၸိူဝ်းၸႃႉပီႈၼွင်ႉ ဢမျႃး လႆႈပွင်ႇၸႅင်ႈလႅင်းပၼ် ႁႃလူပၢတ်ႈၼႆႉ လႆႈၼမ် ပေႃႈၸေးလေး။ ပုၵ်ႈၸေႃႇတႆးမႃး လႆႈ 6 ပီပၢႆ ၽွၼ်းလီ ႁဝ်းၶႃႈ လႆႈႁူပ်ႉထူပ်းၺႃး ၽူဝ်မေးႁဝ်းၶႃႈ ယူႇလူၺ်ႈၵၼ်ၼႆႉ မီးတၢင်းမူၼ်ႈပျေႃႇၼႃႇ မိူၼ်ၼင်ႇပီႈၼွင်ႉမိူင်းၽၢင် ၸူမ်းတႄႉတႄႉ ပေႃႈၸေးလေး။ မိူဝ်ႈလဵဝ် ႁဝ်းလႆႈၽူဝ်တီႈလီၶႃႈ၊ မိူဝ်ႈပူၼ်ႉမႃး မိူဝ်ႈဢမ်ႇပႆႇလႆႈထွမ်ႇ မိူဝ်ႈဢမ်ႇပႆႇလႆႈၵူဝ်းၵႂၢႆႇ ဢလူဝ်ႇလူဝ်ႇလူဝ်ႇ ၵိၼ်ၶဝ်ႈၵပ်းၼမ်ႉတႃ ယူႇၵူႈတႃႇ လႃႇထႃႉပွင်ႉႁင်းလုၵ်ႈလၢင်း ထုပ်ႉထုပ်ႉပေႃႉပေႃႉ ႁႅမ်ႁႅမ်ငႅၼ်းငႅၼ်း တေႃႇၼႂ်းၼႃႈႁိူၼ်းတႃယေး ၽူဝ်မေးပေႃးဢမ်ႇလႆႈယူႇမူၼ်ႈယူႇပျေႃႇၸွမ်းၵၼ်ၵူၺ်းၼႃႇ မိူဝ်ႈလဵဝ်တူၺ်းလႄႈ တၢင်းတီႈလႆႈၵျိူၵ်ႈတေႃႇၵၼ် ပဵၼ်တၢင်းႁၵ်ႉ တၢင်းႁၵ်ႉပဵၼ်တၢင်းမဵတ်ႉတႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၸွႆႈၵၼ်ႁဵတ်းဢၢင်ႈသၢင်ႈပွင်ၶိုင်ပွင် ၼႃႈႁိူၼ်းတႃယေး ၽူဝ်မေးဢုၵ်ႉၸႃႇပိၵ်ႉၸေး ႁဵတ်းမႃးႁႃလႆႈၼမ်လိူင်ႇၵိုၼ်းယဝ်ႉ ႁဵတ်းၵႂႃႇႁဵတ်းမႃး လႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီၸွမ်းၵၼ် ၸူမ်းၸွမ်းၶႃႈ။ ၸိူဝ်းၸႃႉလႆႈပွင်ႇၸႅင်ႈလႅင်း ၸိူဝ်းၸႃႉလႆႈၽိတ်ႈမွၵ်ႇလၢတ်ႈပၼ် မိူဝ်ႈပႆႇလႆႈၵူဝ်းၵႂၢႆႇ ယၢပ်ႇၵိၼ်းထူၼ်ႈပေႃးၸေးလေး ဢလူဝ်ႇလူဝ်ႇ ႁႃတႃႇၵိၼ်တႃႇႁႃတႃႇဢိုပ်းတႃႇၵေႃႈမီး ၶႆႇႁူၺ်ႇလဵဝ် ပေႃးလႆႈၸိူဝ်းၵိၼ် ၸႃႉၸိူဝ်းၼႆႉ လႆႈပွင်ႇၸႅင်ႈလႅင်းပၼ် ၵုသူဝ်ႇႁဝ်းၵေႃႈလႆႈ ၵွပ်ႈပိူဝ်ႈဝႃႈ ႁဝ်းၼႄပၼ်သဵၼ်ႈတၢင်း ႁဝ်းပိုတ်ႇၽုၺ်ႇပၼ်သဵၼ်ႈတၢင်း ႁဝ်းပဵၼ်သႅင်ၾႆးထွင်ႇပိူင်းပၼ် ၽူႈတီႈဢမ်ႇပႆႇမီးသဵၼ်ႈတၢင်းပႆ ၽူႈတီႈမီးသဵၼ်ႈတၢင်းပႆ တိုၵ်ႉတူၵ်းယူႇၼႂ်းတၢင်းလပ်းသိင်ႇ မၼ်းၵေႃႈတေပဵၼ်ပုၼ်ႈၽွၼ်းလီ ၵေႃႈၵူမ်ႈၶွမ်ႈၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်းသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၵုသူဝ်ႇဢၵျူဝ်းၼမ်တွၼ်ႈၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ တေႁဵတ်းၼႅတ်ႈႁႃၼႅတ်ႈၵေႃႈယဝ်ႉ ႁႂ်ႈမျၢတ်ႈႁႂ်ႈမၢၼ် ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉဢေႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈမႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄးသိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်း၊ ပႆႇလႆႈၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ်ၼႆၵေႃႈ ၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ်ၼမ်ၼမ်သေၵမ်းၶႃႈ။ ႁႂ်ႈလႆႈၵုသူဝ်ႇဢၵျူဝ်းၼမ်တွၼ်ႈၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ မျၢတ်ႈထွၵ်ႇမျွၵ်ႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်းၵႂႃႇ ဝၼ်းတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ တဵင်ႈငဝ်းၶဝ်ႈၼႃႇလီႇၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႈၼင်ႇၼႆၵေႃႈ တၵ်းတေလႆႈဢဝ်သဵင်ၵွင်မွင်းတႆး ပၢႆးမွၼ်းလွင်ႈႁႆႈလွင်ႈတိုင်ႈ ပီႈၸေးဢယေးယႂ်ႇ မိူၼ်ၽႂ်ၶႃႈ ၼႂ်းလူၵ်ႈလေႃးၵႃႉၼႆႉ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ဢမ်ႇမိူၼ်ပီႈၼွင်ႉတႆး။ ပီႈၼွင်ႉတႆး လႆႈမီးၵွင်မီးမွင်းမီးသႅင်ႇ တၢင်းႁႆႈတိုင်ႈ လေႃႇမုၼ်တူၼ်ၸႂ်ပၼ် တၢင်းႁႆႈတၢင်းတိုင်ႈ တၢင်းပျႃးၼႄႁၢင်ႈၽၢင် တၢင်းႁၢင်ႈလီၵေႃႈ ဢမ်ႇမိူၼ်ၽႂ် ၼႂ်းမိူင်းၶူင်းၵၢင်ၼႆႉ။ ပေႃးၸိူင်ႉၼင်ႇၼၼ် တၢင်ႇၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇလႂ် ပိူၼ်ႈၶႂ်ႈမႃးလဵပ်ႈႁဵၼ်းႁူႉ မႃးလူလွမ်တူၺ်း ႁၢင်ႈၽၢင်တၢင်းႁၢင်ႈလီ ၶွင်ပီႈၼွင်ႉတႆး ဢမ်ႇဝႃႈလွင်ႈပၢႆးမွၼ်းၵေႃႈယဝ်ႉ ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး လႆႈၵဵဝ်ႇၸႃး လႆႈဢဝ်တၢင်း ပိူၼ်ႈႁွင်ႉဝႃႈ တၢင်းတုၵ်ႉၶယၢပ်ႇၵိၼ်း လႆႈပွႆႇပႅတ်ႈ လႆႈမူၼ်ႈလႆႈၵျေႃႇၵၼ်လူး လႆႈႁႆႈၵွင်ႁႆႈမွင်း လႆႈႁူဝ်ႁုၼ်ႈႁုၼ်ႈႁႃႈႁႃႈ ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်တေလႆႈယူႇလီမၢၵ်ႈမီး ၼႆႉပဵၼ်ၽိင်ႈထုင်းပၢႆးမွၼ်း ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆးၶႃႈ။ ပၢႆပေႃးၼမ်ၵႂၢမ်း ပုၵ်ႈတီႈၼိုင်ႈ ၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း လေႃႇမုၼ်တူၼ်ၸႂ်ပၼ်ၵေႃႈ ၵၢမ်ႇဢမ်ႇလီၶႃႈ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းဢေႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈယဝ်ႉ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆးၵေႃႈယဝ်ႉ ၸႃႉၸိူဝ်းၼႆႉ လုၵ်ႈၽႃၽႄၵေႃႈယဝ်ႉ ၵၢမ်ႇၽႂ်ၵေႃႈဝူတ်ႈမၼ်း ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၸၢတ်ႈဢွၼ်လႄႈပၢၼ်ဢွၼ် ဢမ်ႇလႆႈႁဵတ်းမႃးဝႆႉထႃႈ ၸၢတ်ႈၼႆႉႁဝ်းၶႃႈ ၵေႃႈတေလႆႈတူၵ်းတၢင်းတုၵ်ႉၶယၢပ်ႇၵိၼ်း။ ၸၢတ်ႈဢွၼ်လႄႈပၢၼ်ဢွၼ် လႆႈႁဵတ်းဝႆႉထႃႈ ၸၢတ်ႈၼႆႉႁဝ်းၶႃႈၵေႃႈတေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီ တီႈႁဝ်းၶႃႈလႆႈၶုၵ်းၶူၼ်ႉဝူၼ်ႉလႆႈ ႁဵတ်းဢၢင်ႈသၢင်ႈပွင်မႃး။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၶႃႈ ပၢၼ်ၵူၼ်းႁဝ်းၶႃႈ ႁဝ်းၶႃႈၵိူတ်ႇမႃးပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ၵၢမ်ႇၸတႃႇဝႃႇသၼႃႇႁဝ်း ထုၵ်ႇလႆႈယူႇၼႂ်းလေႃးၵုတ်ႉတရႃႉၵေႃႈ ၶတ်းၸႂ်တီႈၽဵဝ်ႈသဵၼ်ႈတၢင်းလေႃးၵုတ်ႉတရႃႉ ႁႂ်ႈလီႁႂ်ႈၵျႃႉ ၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ၶေႃႈထမ်းဢၼ်လႂ် တၢၼ်ႇလီဢဝ်မႃးသွၼ်ဝႆႉၼႂ်းၸႂ်သေလႄႈ တၢၼ်ႇလီတေမႃးပိုၼ်ၽႄႈပၼ် တၵႃႇထဝ်ႈဝၢၼ်ႈထဝ်ႈၼႃး ႁႂ်ႈမီးတၢင်းၵဵဝ်ႇၸႃႉ ဢမ်ႇႁိုင်ၵိူင်ႉမၢႆမီႈဝၢၼ်ႈမိူင်း ဢမ်ႇႁိုင်ၵိူင်ႉၼႂ်းၶေႃႈပိၼ်ႇၸသီႇလႁႃႈပႃး ၵဵဝ်ႇၸႃႉ ဢေႃးဝႃႇတပၼ် ပီႈၼွင်ႉဢမျႃးသေၵမ်းၶႃႈ။ ႁဝ်းတၢၼ်ႇလီၶႅၼ်ႇလူင်ႉလႅၼ်ႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်းတွၼ်းယူႇၼႂ်းလေႃးၵီႇယႃႉ ပဵၼ်ၵူၼ်းႁူဝ်လမ် ၵိၼ်ၶဝ်ႈသၢမ်တႃ ၶႅမ်ႉလီၼႃႇၶႃႈ။ ပေႃးႁဝ်းၶႃႈမေႃႁပ်ႉၶၢမ်ႇတုင်းသုင်းသွင်ႇဢဝ်သေလႄႈ လူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၶွင်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း မေႃတွႆႇၶႅၼ်ၵၼ် ပႆၼႂ်းသဵၼ်ႈတၢင်း တီႈမၼ်းပဵၼ်မႁႃႇမဵတ်ႉတႃႇယႂ်ႇလူင်သေလႄႈ တၢင်းၶုၵ်းၶူၼ်ႉဝူၼ်ႉလႆၼၼ်ႉ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ပေႃႇမႃးၼႂ်းၵႄႈၵၢင်မၼေႃးၵမ်ႇမႃးႁူဝ်ၸႂ်ယဝ်ႉ။ တၢင်းဝူၼ်ႉလီ တၢင်းႁဵတ်းၵေႃႈတေလီၸွမ်းမႃး တၢင်းလၢတ်ႈၵေႃႈတေလီၸွမ်းမႃး သူပ်းမေႃဢႃႈ ၼႃႈမေႃယုမ်ႉ ၵႂၢမ်းဢေႃႈၵႂၢမ်းၶႃႈ ၼပ်ႉယမ်တေႃႇတူဝ်ၸဝ်ႈၵဝ်ႇ ၼပ်ႉယမ်တေႃႇၽူဝ်တေႃႇမေး ၼႂ်းၼႃႈႁိူၼ်းတႃယေး မီးတၢင်းၵူဝ်ယမ် ၼပ်ႉယမ်တေႃႇၵၼ်ၵေႃႈ ၵမ်းလိုၼ်းသုတ်း ၸွမ်းၵူၼ်းၸွမ်းႁိမ်းႁွမ်း ပီႈလႄႈၼွင်ႉ ၼွင်ႉလႄႈပီႈ ႁဵတ်းၵၢၼ်တီႈလဵဝ်ၵၼ် ၼႃႈၵၢၼ်လဵဝ်ၵၼ်ၵေႃႈ တေမီးတၢင်းယုမ်ႇယမ် ၼပ်ႉယမ်တေႃႇၵၼ် တေမီးတၢင်းဢၢၼ်းၼႃႇတေႃႇၵၼ်။ ၼၼ်ႉၵွပ်ႈပိူဝ်ႈဝႃႈ ႁဝ်းၶတ်းၸႂ်သုၵ်ႈသီသူၺ်ႇလၢင်ႉ မၼေႃးၵၢမ်ႇႁႂ်ႈမူတ်းသႂ် ၸႂ်ၵွပ်ႈပိူဝ်ႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပၼ်တၢင်းဝူၼ်ႉ ထွင်ႇပၼ်တၢင်းႁဵတ်း ထွင်ႇပၼ်တၢင်းဢၵျၢင်ႉ ထွင်ႇပၼ်ၼမ်ႉဢုပ်ႇၵႂၢမ်းတၢင်းလၢတ်ႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၸေးၸုင်ႇမီးဝႆႉပၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး တၢင်းႁူႉတၢင်းမေႃတၢင်းယူႇလီ မၢၵ်ႈမီးဝႃႈ လွင်ႈပၢႆးမွၼ်း ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ၶတ်းၸႂ်ဢေႃႈ ၵျိူဝ်းၸႃးၶႃႈဢေႃႈ။ ယူႇၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ၸႃႇၵၸႅၵ်ႇမႅင်ႇၽႄသျႄးပၼ်ၵေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်သေၵမ်းၶႃႈ။ ပၢႆးပေႃး ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်းၶႃႈၼၼ်ႉ တေႁိူဝ်ႈႁိူင်းပိူင်းသႂ် ဢမ်ႇဝႃႈ ႁဝ်းၶႃႈၼၼ်ႉ ယူႇၼႂ်းသၽႃႇဝလႂ် ဢယွႆႇၵႃႈလႂ် ၵႃႈႁိုဝ်ၵေႃႈယဝ်ႉ ႁဝ်းၵေႃႈလူဝ်ႇမေႃလူလွမ်လုမ်းလႃး ၶိူဝ်းတႆးႁဝ်းၼပ်ႉယမ် ဢႃႇၼႃႇၼမ်ႉတွၼ်းၽွၼ်းလီ လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် မီးလိူၼ်မႂ်ႇၵေႃႈတေမီးလိူၼ်မူၼ်း မီးလိူၼ်လွင်ႈၵေႃႈတေလႆႈမီးလိူၼ်လပ်း။ ပေႃးလိူၼ်လပ်းမႃး ၸိူဝ်ႉၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် သၢႆၶူၼ်ႁူဝ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႇပႅတ်ႈၵၼ်။ ပေႃးၸိူင်ႉၼင်ႇၼၼ် သၵ်ႉၵရဵတ်ႈပီတႆးတေလႅၵ်ႈလၢႆႈ 2119 ၼီႈ တေသုတ်းသဵင်ႈၼႂ်းဝၼ်းမိူဝ်ႈၽုၵ်ႈယဝ်ႉ။ ၵျႃႇသပတေး ဝၼ်းၽတ်း တီႈ 20 လိူၼ် 12 လွင်ႈ 15 ၶမ်ႈ ယႃႇပေလႆႈၵၢတ်ႇလႆႈၵျႃႇ တႃႇလုၵ်ႈလၢၼ်ပီႈၼွင်ႉတႆး တေလႆႈၽိတ်ႈပၢင်းဢဝ်သႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးလွႆးၵဵဝ်ႇဢၼ်ၵဵဝ်ႇပိူဝ်ႇပႅတ်ႈ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ပီပူၼ်ႉမႃး လိူၼ်ပူၼ်ႉမႃး ဝူင်ႈပူၼ်ႉမႃး ဝၼ်းပူၼ်ႉမႃး ၶိင်ႇၼႃႇလီႇ ၵွင်းမူင်းယၢမ်းပူၼ်ႉမႃး ၼႂ်းၽွင်းယၢမ်း 12 လိူၼ် 365 ဝၼ်း 366 ဝၼ်းၵေႃႈယဝ်ႉ ဢမ်ႇပေႃးၶႂ်ႈယူႇလီ ဢမ်ႇပေႃးၶႂ်ႈမၢၵ်ႈမီး ႁဵတ်းဢမ်ႇတေႃႇ ၵေႃႇဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ်တီႈႁဝ်းဢမ်ႇလူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇဢပျၢတ်ႈ ဢလူဝ်ႇ တုၵ်ႉၶႁဵတ်းၼႅတ်ႈႁႃၼႅတ်ႈ ဢမ်ႇမႅတ်ႈဢမ်ႇမၢၼ်ႇ ၼႃႈၵၢၼ်လႄႈၼႃႈႁိူၼ်း ပေႃးဢမ်ႇၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတီႈပဵၼ်မင်ႇၵလႃႇ တႃႇတီႈတေလႆႈၵိၼ်လိူင်ႇလူႇလိူင်ႇၼုင်ႈ လိူင်ႇလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ပိူၼ်ႈၵေႃႈဢမ်ႇမႅတ်ႉတႃႇဢေးလူ တင်းသူတင်းႁဝ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈပေႃးဢမ်ႇဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ ပဵၼ်ဢၼ်တူၵ်းတၢင်းလူႉသၢင်ႈ တၢင်းသုမ်း ဢလူင်းတင်းမူတ်းတင်းသဵင်ႈ ပေႃးဢမ်ႇလႆႈၵိၼ်လိူင်ႇလူႇလိူင်ႇမိူၼ်ၼင်ႇပိူၼ်ႈၼေႃႈ။ ယႃႇပေလိုမ်းၶႃႈ။ ၵျႃႇသပတေး ဝၼ်းၽတ်း တီႈ 20 လိူၼ် 12 လပ်းၼႆႉ ပဵၼ်ပုၼ်ႈၽွၼ်းလီၼႃႇ။ ၼင်ႇႁိုဝ်တၢင်းတုၵ်ႉၶ ၵူႈသမ်ႇၵူႈလွင်ႈ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ်ၵေႃႈယဝ်ႉ ဢမ်ႇဝႃႈ သပ်ႉပတုၵ်ႉၶ သပ်ႉပၽယႃႇ သပ်ႉပဢၼ်ႇတရႃႇယႃႇ သပ်ႉပၶႃႇႁႃႇ သပ်ႉပဢုပတ်ႉထဝေႃး ဝိၼသၼ်ႇတု ႁႂ်ႈမၼ်းလႆႈလပ်းသုတ်းသဵင်ႈၵႂႃႇ ၸွမ်းသၵ်ႉၵရဵတ်ႈပီတႆး ပီၵဝ်ႇ 2119 ၼီႈ ယႃႇပေလႆႈၸွမ်းၵႂႃႇ ၼႂ်းသၵ်ႉၵရဵတ်ႈပီမႂ်ႇတႆး 2120 ၼီႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 လိူၼ်ၸဵင်မႂ်ႇ 1 ၶမ်ႈ သၵ်ႉၵရဵတ်ႈပီမႂ်ႇတႆး တေယဵပ်ႇယၢင်ႈၶဝ်ႈမႃး ၵျိူဝ်းၸႃးႁႂ်ႈပီႈၼွင်ႉတႆး လႆႈလႅၵ်ႈလၢႆႈ လႆႈပိၼ်ႇလၢႆႈ လႆႈယုၵ်ႉယွင်ႈ တၢင်းသၽႃႇဝပၢၼ်ပဵၼ်ၵူၼ်း ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ။ ႁဝ်းလႆႈလႅၵ်ႈလၢႆႈဢၵျၢင်ႉၶွင်ႁဝ်း ႁဝ်းလႆႈၶတ်းသေသုၵ်ႈသူၺ်ႇလၢင်ႉ ၵၢမ်ႇၸတႃႇဝႃႇသၼႃႇႁဝ်း တေပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူဝ်ႈၽုၵ်ႈၼႆႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပွၵ်ႈတေႃႇႁူး ဝၼ်းပုတ်ႉ တီႈ 19 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 12 လွင်ႈ 14 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇ မၼေႃးၵၢမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တေလႆႈၽိတ်ႈပၢင်းဢဝ်တၢင်းလႅင်းပၢင်ႇ ဝၼ်းသိၼ်ဝၼ်းၽြႃး ၵျိူဝ်းၸႃး ၵႂႃႇၵၢၼ်ၵႂႃႇၵျွင်း တေလႆႈဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၼ်ႇၸသီႇလႁႃႈပႃး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ၵူႈဝၼ်းသိၼ်ဝၼ်းၽြႃး။ ပွၵ်ႈတေႃႇႁူး ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလႄႇဢမ်ႇလီ တေၸႃႉႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူး ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ဢေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းၶႃႈ ဢမ်ႇလီဢမ်ႇလႄႇ တေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇၽႂ်တၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈသင်ႇၶႃႇ ဢမ်ႇလီဢမ်ႇလႄႇ တေၸႃႉၶၢမ်ႇသၢင်ႇၺၢပ်ႈၸၢင်း ၶၢမ်ႇ 3 ဝၼ်း 7 ဝၼ်း 9 ဝၼ်း ဢဵၼ်းဢၼ်တေတီႈယူႇၼႂ်းသၢင်ႇၵၢၼ်းၽႃႈလိူင် တေႃႇၸူဝ်ႈတေႃႇပၢၼ် ပိူၼ်ႈလီႁဵတ်းလႃးလႃး ဝၼ်းတီႈမၼ်းမူၺ်ႉသင်ႇၶႃႇ မၢင်ၵေႃႉလႃႈလီႁဵတ်းၵႂႃႇ ဢဝ်ၵမ်တၼ်းဝႃႈ ဢဝ်ၵမ်တၢင်းဢဵၼ်ႁႅင်းတီႈၶႂ်ႈႁဵတ်းဝႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မွင်ၸဝ်ႈမွင်ပႃး တူၺ်းဢဝ်ၶႃႈလႄႈ ယူႇၵၢၼ်ယူႇၵျွင်းမႃး ဢယွႆႇၵေႃႈပေႃးၼမ်ၶိုၼ်ႈယဝ်ႉ တေထၢၵ်ႈလူင်းၵျွင်းမႃး တေမႃးႁဵတ်းၵိၼ်ၵၢၼ်ဝၢၼ်ႈၵၢၼ်မိူင်း ၵေႃႈဢမ်ႇတၼ်းပိူၼ်ႈယဝ်ႉ၊ ႁဵတ်းပၢႆးမၢၵ်ႈမီးၵေႃႈဢမ်ႇတၼ်းပိူၼ်ႈ၊ တေမႃးထေႇ တေမႃးႁဵတ်းၵၢၼ်ႁႆႈၵၢၼ်သူၼ်ၵၢၼ်ၼႃးၵေႃႈ ဢမ်ႇမီးဢဵၼ်ႁႅင်း ၶၢမ်ႇလႅတ်ႇမႆႈလႆႈယဝ်ႉ။ ၺႃးပိူၼ်ႈလိုပ်ႈလူင်းၵျွင်း ဢႃႇယု 50-60 ၶိုၼ်ႈပႃႈၼိူဝ်ယဝ်ႉ တေမႃးႁၢင်ႈလႃႇလဵင်ႉတွင်ႉတူၺ်းဢဝ်ၶႃႈၼေႃႈ။ ႁဵတ်းၵႂႃႇႁဵတ်းမႃး ပိူၼ်ႈလိုပ်ႈလူင်းၵျွင်း ပိူၼ်ႈလမ်းပႅတ်ႈတူၺ်းဢဝ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မၼ်းမူၺ်ႉလွင်ႈသင်ႇၶႃႇၼႆႉ ပိူၼ်ႈဢမ်ႇလႄႉၵၼ်ၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီႈ ပေႃးႁဝ်းမီးပၵ်းပိူင် ပေႃးႁဝ်းမီးယိူင်းမၢႆ ပိူၼ်ႈဢမ်ႇလႄႉၵၼ်ၶႃႈ။ ၵူၺ်းၼႃႇ ပိူၼ်ႈဢမ်ႇမီးယိူင်းမၢႆ ပိူၼ်ႈဢမ်ႇမီးပၵ်းပိူင်ၵေႃႈ လွင်ႈတူဝ်ၽႂ်ၸႂ်မၼ်း ၵၢမ်ႇၽႂ်ၵေႃႈဝူတ်ႈမၼ်း ၵွပ်ႈပိူဝ်ႈမၢင်ၵေႃႉၵေႃႈ လႆႈၵႂႃႇၽိတ်းပိူင်ႁိူင်းၵိူင်းယဝ်ႉ လႆႈပဵၼ်ပရႃႇၸိၵ်ႈၵေႃႈမီး။ မၼ်းပဵၼ်ၼင်ႇၼႆ တူၺ်းဢဝ်ၶႃႈ ၼႂ်းဝိၼႄးပၵ်းပိူင် ၼႂ်းထမ်ႇမတြႃး ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ပၼ်တၢင်းႁူႉတၢင်းမေႃ တေႃႇၵေႃႉတီႈဢမ်ႇလႆႈႁဵၼ်းႁူႉ လွင်ႈဝိၼႄးပၵ်းပိူင် လွင်ႈထမ်ႇမတြႃး ၵႃႈၼၼ်ႉၵူၺ်း ဢမ်ႇလႆႈသႄႉၼႄးတေႃႇၽႂ်။ ၽႂ်တေႁဵတ်းၼင်ႇႁိုဝ် မၼ်းၵေႃႈဝူတ်ႈၽႂ်လႄႈၵၢမ်ႇမၼ်း ပဵၼ်ၼင်ႇၼႆၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ပေႃးၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လွင်ႈၼႆႉလႆႈယူႇၶႃႈ။ ၵွပ်ႈပိူဝ်ႈၶိင်ႇၼႃႇလီႇၵွင်မွင်း ယၢမ်းမႅတ်ႈၶိတ်ႉတူၵ်းသႂ်ႇၼင်ႇပၢတ်ႈ 16 ၸိုဝ်ႈဝႃႈ ၽိၸၵ်ႉၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ် ၵႅပ်းတိၼ် လႆႈယူႇဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈယူႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈၼၼ်ႉ ယွၼ်းပဵၼ်မိူဝ်ႈၽုၵ်ႈၶႃႈ။ ၵျႃႇသပတေး ဝၼ်းၽတ်း တီႈ 20 လိူၼ် 12 လွင်ႈ 15 ၶမ်ႈ လိူၼ် 12 လိူၼ်ႁူၺ်ႇလိုၼ်းသုတ်း လိူၼ်ႁူၺ်ႇသုင်သုတ်း ၶွင်ပီႈၼွင်ႉတႆးႁဝ်း။ လိူၼ် 12 ၼႆႉ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈၵၼ် ၸိူဝ်းၸႃႉၽူႈမီးယိူင်းမၢႆ ၽူႈမီးပၵ်းပိူင် ၶူးၶူၼ်ႉဝူၼ်ႉ သွၼ်တွၵ်ႇ ၼပ်ႉတွၵ်ႇ လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ယဝ်ႉ ပိူၼ်ႈၸင်ႇၵွႆႈတေၸႃႉႁဵတ်းႁႅၵ်ႈ ပိတ်ႉၸုပၼ်ႇ ဢၼႃႇၵၢတ်ႈ တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈၶိုၼ်းမႃးယုပ်ႈယွမ်း ပုၼ်ႈၽွၼ်း တၢင်းယုမ်ႇယမ် တၢင်းၼပ်ႉယမ် တၢင်းၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတူၵ်းယူႇ သၽႃႇဝၸၢတ်ႈပၢၼ် ၸိူဝ်ႉၶိူဝ်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ပိူၼ်ႈဢိုပ်းႁဝ်းမီးၵိၼ် ပိူၼ်ႈယုပ်ႈယွမ်းႁဝ်းတူဝ်းတွၼ်းၶႃႈ ပဵၼ်ၼင်ႇၼႆၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၵႂၢမ်းတၼ်းၶိုတ်းပိူၼ်ႈ ပေႃးၸေးလေး မိူဝ်ႈၽုၵ်ႈၼႆႉ ၵႂႃႇပုၵ်ႉၸေႃႇလႆႈယူႇၶႃႈၼေႃႈ။ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ တႃႇတီႈတေလႆႈပုၵ်ႉၸေႃႇတဵၼ်းႁွမ် ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပေႃးပဵၼ်တီႈၵၢၼ်တီႈၵျွင်းၼၼ်ႉ ပုၵ်ႉၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၽိတ်ႈပၢင်းၵႂႃႇဝႄႈပၼ်ၸေႉၸုင်ယဝ်ႉ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ပီႈၼွင်ႉတၢင်းသၼ်ပူလႄး ၼွင်ၵႅဝ်ႈ ႁၢင်လူင် ၵႂႃႇတီႈၼႃႈၵျွင်းဝတ်ႉသီသုၽၼ်း တီႈသႅင်ႇမႃးလႆးသမုၼ်ၽႆး ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃႈ ဝၢၼ်ႈႁူင်း ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉၸွမ်တွင်း ၵႂႃႇပုၵ်ႉၸေႃႇတီႈမႂ်ႇဢေႃႈ တီႈၵဝ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ၸွမ်းသႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး ႁႂ်ႈပီႈၼွင်ႉႁဝ်းၶႃႈ ၵဵဝ်ႇၸႃႉၵႂႃႇပုၵ်ႉၸေႃႇၶွင်တႄႉတႄႉလႆႈ တီႈလၢၼ်ႉသီလႃၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်လႅၵ်ႈလၢႆႈသၵ်ႉၵရဵတ်ႈ ပီတႆး 1 ပီ 1 ပွၵ်ႈ ဢမ်ႇလီၵၢတ်ႇလီၵျႃႉ တႃႇႁဝ်းၶႃႈတေလွႆးပႅတ်ႈ ၵူႈသမ်ႇၵူႈလွင်ႈ တၢင်းဝူၼ်ႉဢမ်ႇလီ တၢင်းႁဵတ်းဢမ်ႇလီ တၢင်းလၢတ်ႈဢမ်ႇလီ ၵၢမ်ႇၸတႃႇဝႃႇသၼႃႇႁဝ်း ၵဵဝ်ႇလူၺ်ႈလွင်ႈတၢင်းၶီ ၵူႈသမ်ႇၵူႈလွင်ႈ ႁဝ်းဢမ်ႇၶႂ်ႈႁႂ်ႈမၼ်းၸပ်းၵႂႃႇ ၼႂ်းပီမႂ်ႇတႆး ႁႂ်ႈၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 20 လိူၼ် 12 လပ်း ဝၼ်းမိူဝ်ႈၽုၵ်ႈၼႆႉၶႃႈ။ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်ႇမၢၵ်ႇႁၢၼ်လိူၼ်သီႇမူၼ်း မၢၵ်ႇၶွၼ်ႇမၢၵ်ႇႁၢၼ်လႆႈၵျုၵ်ႈမုၼ်း ပေႃႈၶႃႈတႃႇသၢင်ႈၸႂ်ပၼ်ယဝ်ႉ တီႈႁဝ်းၶႃႈလႆႈမႃးၸွမ်းတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼၼ်ႉ ဢဝ်ၽဝ်ၾႆးၸေႈၼမ်ႉဝႆႉၼမ်ၼမ်ယဝ်ႉ ႁဝ်းၵေႃႈၽွၵ်ႈၽႅတ်ႈယွၼ်းၵၼ်ႇတေႃးတဵၼ်းယဝ်ႉ ႁဝ်းၵေႃႈဢဝ်ဢၢပ်ႇ ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း ပေႃးမီးၸၢၼ်းႁိူၼ်း ဢၢပ်ႇၵၢင်ၸၢၼ်းႁိူၼ်း ၶႅမ်ႉလီၼႃႇၶႃႈ။ တႃႇၵူႈသမ်ႇၵူႈလွင်ႈ တီႈႁဝ်းမီးတၢင်းပထၼႃႇ တီႈပဵၼ်ဢၵုသူဝ်ႇၵေႃႈယဝ်ႉ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇတုၵ်ႉၶ တီႈပဵၼ်ဢၵုသူဝ်ႇဢပျတ်ႈ ႁဵတ်းၼႅတ်ႈႁႃၼႅတ်ႈ ဢမ်ႇမႅတ်ႈဢမ်ႇမၢၼ် ၼႃႈၵၢၼ်ၼႃႈႁိူၼ်း ဢမ်ႇၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတီႈပဵၼ်ဢမင်ႇၵလႃႇ ၵူႈသမ်ႇၵူႈလွင်ႈ ယႃႇပေႁႂ်ႈမၼ်းၸပ်းၵႂႃႇ ႁႂ်ႈမၼ်းႁူင်ႁၢႆၵႂႃႇ လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ ၼႂ်းၽွင်းယၢမ်းပီ ၵေႃႈၸႃႉ 1387 ၶု ပီငူးဢွၼ်ႇၼႆႉ ဢမ်ႇလီၵႃႈလီၵျႃႇလႃးလႃးၶႃႈ။ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉဝႃႈပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႉဝၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈဝၼ်းဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ်ၼႆႉ လိူၼ်လပ်းၼႆႉ ဢယေးယႂ်ႇၼႃႇ ႁႂ်ႈလႆႈ 108 ၶႃႈၼေႃႈ။ ၵူဝ်ပီႈၼွင်ႉတႆးလႆႈတူၵ်းတၢင်းလူႉသုမ်း မွင်ၵေႃႉ ပေႃးလႆႈလူႉႁၢႆတၢႆပႅတ်ႈၵၼ်ၶႃႈ။ ဢမ်ႇလႆႈမူၼ်ႉမႄးၵၢမ်ႇၸတႃႇ ဢမ်ႇလႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ မွင်ၵေႃႉ မေးတိုၵ်းမၢၼ်ႈတဵမ်တွင်ႉ လုၵ်ႈထႅင်ႈၵေႃႉၼိုင်ႈၵေႃႈ တမ်းပႆၽၢတ်ႇၼူမ်း ၵေႃႉၼိုင်ႈၵေႃႈ တုၵ်ႉယူႇၼႂ်းတွင်ႉ ၸမ်တေဢွၵ်ႇမႃးထႅင်ႈယဝ်ႉ။ ၵေႃႉႁႃလဵင်ႉၼႃႈႁိူၼ်းတႃယေး လႆႈလူႉႁၢႆတၢႆပႅတ်ႈ ဢမ်ႇၼၼ်ၵေႃႈ လႆႈပႅတ်ႈလုၵ်ႈပႅတ်ႈမေး ပၢႆႈပႅတ်ႈႁေ ၵေႃႉတီႈပဵၼ်မေးၵေႃႈ ဢမ်ႇႁူႉဝႃႈတေႁဵတ်းၼင်ႇႁိုဝ် ပၢႆဢမ်ႇပေႃးမွင်ၵေႃႉၼႆႉ ၵူၼ်းၸၢႆး မေးၵိူတ်ႇလုၵ်ႈဢွၵ်ႇမႃး ႁူဝ်ၵေႃႈဢမ်ႇမီးၵၢၼ်မီးငၢၼ်း ဢမ်ႇမီးငိုၼ်းမီးၶမ်း မေးၵေႃႈဢဝ်လုၵ်ႈပႅတ်ႈဝႆႉပၼ် မေးၵေႃႈပၢႆႈပႅတ်ႈထႅင်ႈ ၸႃႉၸိူဝ်းၼႆႉ မၼ်းၵဵဝ်ႇလူၺ်ႈၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းတင်းသဵင်ႈ။ ပေႃးၸိူင်ႉၼင်ႇၼၼ် ပေႃးၵဵဝ်ႇၸႃႉတေႃႇၵၼ်ယဝ်ႉ တင်းၽူဝ်တင်းမေးၼႆႉ မၼ်းတေႁဵတ်းႁႂ်ႈပဵၼ်ၼႃႈႁိူၼ်းတႃယေးၵႂႃႇၼႃႈ တၢင်းႁႃၵိၼ်ႁႃယမ်ႉ တၢင်းပဵၼ်ယူႇႁဝ်း မၼ်းတေဢမ်ႇဢိုပ်း မၼ်းတေဢမ်ႇယုပ်ႈယွမ်း မၼ်းတေတူဝ်ႈတွၼ်းမဝ်ႇၵႃႈ တၢင်းၵဵဝ်ႇၸႃႉႁဝ်း မၼ်းတေၸိုဝ်ႈၸႂ်ႈ ႁဝ်းတူၵ်းယူႇသၽႃႇဝ မိူဝ်ႈလႂ်ၶိင်ႇလႂ်ၶၢဝ်းလႂ် ၸၢတ်ႈပၢၼ်လႂ်သေတႃႉၼႆၵေႃႈ မၼ်းတေႁဵတ်းႁႂ်ႈႁဝ်းၶႃႈၼၼ်ႉ လႆႈၵိၼ်လႆႈၼုင်ႈ လႆႈဝႆလႆႈၵႂႃႇလႆႈပႆ ပိူၼ်ႈလႆႈၵိၼ် ႁဝ်းလႆႈၵိၼ် ပိူၼ်ႈလႆႈၼုင်ႈ ႁဝ်းလႆႈၼုင်ႈ တၢင်းသုၵ်ႉယုင်ႈမၼ်းတေဢေႇသေ တၢင်းသုၵ်ႉၶၶျၢမ်းသႃႇ တၢင်းတုၵ်ႉၶယၢပ်ႇၵိၼ်း မၼ်းၵေႃႈတေဢေႇသေ တၢင်းသုၵ်ႉၶၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ထိုင်လႆႈၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆး လႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်သေလႄႈ ပေႃးလိူၼ်မႂ်ႇမႃးၵေႃႈ လႆႈၵူဝ်းၵႂၢႆႇတႆႈ သုတ်းတွင်းတိူင်ႇ ႁပ်ႉၶၢမ်ႇတုင်းသုင်းသွင်ႇ ဢဝ်တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ မႃးသိမ်းသိူင်ႇသွင်ႇဝႆႉ ၼႂ်းၵႃႇယ ဝၸီႇ မၼေႃးၵၢမ်ႇ ၶွင်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈပဵၼ်သႅင်ၾႆး သေႃႇသူၼ်း တိုၵ်းသူၼ်းပႃႇ တိုၵ်းသူၼ်းၸႂ်ပၼ် မၼေႃးၵၢမ်ႇ ပီႈၼွင်ႉတႆးၶုၵူၼ်းဝူၼ်ႉလႆႈ တီႈပဵၼ်တၢင်းႁတ်းႁၢၼ် မေႃပွင်ၵၢၼ်ႁႃလဵင်ႉတွင်ႉ မေႃၼပ်ႉယမ်တေႃႇပီႈတေႃႇၼွင်ႉ ယူႇလႂ်ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်းၵႂႃႇၼႃႈ ဢမ်ႇပေႉၵိၼ်ၵၼ် ဢမ်ႇပႂ်ႉထႃႈၵိၼ်ၵၼ် ၵိရိယႃႇတၢင်းပဵၼ်ၵူၼ်း ပိူၼ်ႈမီးတိၼ် ႁဝ်းမီးတိၼ် ပိူၼ်ႈမီးမိုဝ်း ႁဝ်းမီးမိုဝ်း ပိူၼ်ႈမီးမၢၵ်ႇဢွၵ်းဢေႃ ႁဝ်းမီးမၢၵ်ႇဢွၵ်းဢေႃ ပၢၼ်ၵူၼ်းႁဝ်းၼၼ်ႉၼေႃႈ ႁႂ်ႈမေႃၶုၵ်းၶူၼ်ႉဝူၼ်ႉႁဵတ်း ႁႃလဵင်ႉတွင်ႉလႆႈ ၸေႇတၼႃႇပဵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၼေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၶႃႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇတီႈၼၼ်ႈၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ပုၵ်ႉၸေႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင် ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ၽၢႆႇလဵဝ်ၵၼ်တင်း သီႇဝႅၼ်ႇ တီႈဝၢၼ်ႈမႄႈၼႃႉၼၼ်ႉၶႃႈဢေႃႈ။ သူင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ၶႂ်ႈယွၼ်းထၢမ်ဝႃႈ ဝၼ်းလႂ်ပဵၼ်ဝၼ်းလီၽွင်ႈၶႃႈ။ မႄႈလဵင်ႉ တေႁဵတ်းႁႅင်းလႃႇ။ ႁႄႇလူဝ်ႇ လၢႆလမ်းလႃႇ မႄႈလဵင်ႉ။ ဢေႃႈ ၶႂ်ႈဢွၵ်ႇလူတ်ႉၶိူင်ႈႁႂ်ႈၶႃႈပေႃႈ။ ပဵၼ်ႁၢင်ႈလူၵ်ႈ ၵိူတ်ႇဝၼ်းႁၢင်ႈလူၵ်ႈ။ ဝၼ်းယၢင်ႇ ဝၼ်းသဝ်ၶႃႈ။ ဢေႃႈ ဝၼ်းသဝ်ၵပ်းဝၼ်းဢႃးတိတ်ႉ။ ဢေႃႈ ဝၼ်းသဝ်လႆႈၵႂႃႇတႄႉၼေႃႈ သွင်ၵေႃႉၽူဝ်မေးၼႆႉၼေႃႈ။ ဢေႃႈၶႃႈ။ မီးဝၼ်းတီႈ 21 ၼေႃႈ။ ဢေႃႈၶႃႈ။ ဝၼ်းတီႈ 21 ဝၼ်းတီႈ 24 လိူၼ်ၸဵင်မႂ်ႇၼႃႇ။ ဢေႃႈၶႃႈ။ ယႃႇပေၸႂ်ႉသီလမ်ၼႃႇ ၸႂ်ႉသီမူၼ်ႇၶႅမ်ႉၼႃႇၼႃႇ။ ဢေႃႈၶႃႈ။ ၸႂ်ႉသီမူၼ်ႇၼႃႇ သီၶၢဝ်သီလႅင်ၼႆႉ ၸိူဝ်းၼႆႉၼေႃႈ။ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ မိူဝ်ႈလဵဝ်။ ယူႇမႄႈၸူဝ်ႈဢေႃႈ။ ဢေႃႈ မႄႈၸူဝ်ႈ ပုၵ်ႉၸေႃႇတဵၼ်းတီႈလႂ်လႃႇ မိူဝ်ႈလဵဝ်။ ပုၵ်ႉၸေႃႇတဵၼ်းတီႈ ဢၢႆႈဝတ်ႉၽြႃးသိင်လႄႈပေႃႈ။ ဢေႃႈ တီႈဝတ်ႉၽြႃးသိင် ပုၵ်ႉၸေႃႇတႆးမႃးႁိုင်ယဝ်ႉၼႄလုၵ်ႈ။ ဢေႃႈ တႆးမႃးလၢႆပီယဝ်ႉၶႃႈ။ လၢႆပီယဝ်ႉ ပဵၼ်ၼင်ႇႁိုဝ်လႃႇ ၽွၼ်းလီၽွၼ်းႁၢႆႉ ပဵၼ်ၼင်ႇႁိုဝ် ဢွၼ်တၢင်းပုၵ်ႉၸေႃႇ။ လီ လီဢေႃႈ ပေႃႈ လီဢေႃႈ။ မိူဝ်ႈပႆႇလႆႈပုၵ်ႉၸေႃႇလူး ပဵၼ်ၼင်ႇႁိုဝ်။ မၼ်းၵေႃႈ ပႅပ်ႇ မၼ်းၸိူင်ႉႁိုဝ်ၵေႃႈ ဢမ်ႇႁူႉ ပေႃးမၼ်း ပႅပ်ႇ မီးတၢင်းယၢပ်ႇၽိုတ်ႇၸိူင်ႉၼၼ်ၼေႃႈ ၵေႃႈ သူင်ႇမႃးတႄႉ ပုၵ်ႉၸေႃႇတႆးတဵၼ်းပေႃႈၼၼ်ႉလီဢေႃႈ။ လီၶိုၼ်ႈမႃး တၢင်းယူႇလီ တၢင်းႁႃၵိၼ်ႁႃယမ်ႉ။ ဢေႃႈၶႃႈ မၼ်း ဢမ်ႇပေႃးလႆႈၵပ်းၵိၼ်းၸႂ်ၸိူင်ႉၼၼ်ၼေႃႈ ပေႃႈ။ လီၼႃႇလုၵ်ႈ ၵူဝ်းၵႆႇတႄႇတႃႇသေ လၢတ်ႈပီႈပီႈၼွင်ႉၼွင်ႉ ယႃႇတိၵႃႇမိတ်ႈသူၺ်ႇ ပီႈၼွင်ႉတႆးၵေႃႉပႃးၼႃႇ။ ဢေႃႈၶႃႈ။ ၸူမ်းၸွမ်းႁၵ်ႉၵၼ် မဵတ်ႉတႃႇယူႇလူၺ်ႈၵၼ်လုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းယဝ်ႉၶႃႈပေႃႈ။ ၶႃႈ သုင်ၶႃႈ။ မႂ်ႇသုင်ၶႃႈ ပေႃႈၸေးၶႃႈ ပေႃႈတႆးပႅတ်ႈ လိူၼ်လပ်းၼႆႉ ဝၼ်းလႂ်ၶႃႈၼႆႉ။ ဝၼ်းၸႃႇသပတေး ဝၼ်းၽတ်း တီႈ 20 လုၵ်ႈ။ ဢေႃႈ ဝၼ်းထီႉ 20။ ဢေႃႈ ဢၼ်ၼႆႉ ၶႃႈ ဝၼ်းထီႉသင်ၼႆႉ။ မိူဝ်ႈၼႆႉ တိုၵ်ႉဝၼ်းထီႉ 18 မိူဝ်ႈၽုၵ်ႈ 19 မိူဝ်ႈႁိုဝ် ဢၼ်ၼႆႉၶႃႈ ဢေႃႈ ဝၼ်းထီႉ 20 ၼေႃႈ ၸႃႇသပတေး ဝၼ်းၽတ်း တီႈ 20 ၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ တႆးပႅတ်ႈၼႆႉ ႁဝ်း တီႈၶဵင်ႇၽြႃး လႆႈတႆးတီႈၸဝ်ႈတီႈဢေႃႈၶႃႈၼေႃႈ။ လႆႈၶႃႈ လႆႈၶႃႈ တႆးတီႈၸဝ်ႈတီႈ။ တႄႇဝႃႈ ပေႃးဝႃႈ သၢမ်ၵေႃႉၼႃႇ တႆးၽွမ်ႉၵၼ်လႆႈၵေႃႈၼႃႇ။ လႆႈၶႃႈ လႆႈၶႃႈ ဢေႃႈ။ ဢေႃႈ ၵေႃႉၸုမ်ႇၸုမ်ႇ ၵေႃႉသုတ်းသုတ်းၼေႃႈ။ ဢေႃႈၶႃႈ ဢေႃႈၶႃႈ။ ပုၵ်ႉၸေႃႇတီႈလႂ်မႃးလႃႇလုၵ်ႈ။ တီႈဝဵင်းၸွမ်မႄႈၼႆႉၶႃႈဢေႃႈ။ ဢေႃႈ တီႈဝဵင်းၸွမ်မႄႈၼႆႉၼေႃႈ။ ယူႇတၢင်းလႂ်လႃႇ။ ဢေႃႈ ယူႇလမ်းပုၼ်းၼေႃႈ။ ဢေႃႈ လမ်းပုၼ်းၼေႃႈ။ တီႈဝဵင်းၸွမ်မႄႈ ထမ်ႇမထီႇဝီႇ။ လိူၼ်ၸဵင်မႂ်ႇ ၼိုင်ႈၶမ်ႈၵေႃႈ တႆႈဢဝ်ၶိုၼ်းၼႃႇ။ ဢေႃႈ ၸႃႉ။ ဢေႃႈၶႃႈ ယိၼ်းလီယူႇလီ မၢၵ်ႈမီးႁဵတ်းတေႃႇၵေႃႈ မၼ်းၼႃႇ ၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႇ။ ၸႃႉ သႃႇထု သႃႇထုၶႃႈ။ ယိၼ်းလီၶႃႈ ၶႃႈ။ ၸႃႉၶႃႈ ဢေႃႈၶႃႈ ဝၼ်းထီႉ 20။ သုင်ၶႃႈ။ ဢေႃႈၶႃႈ ပေႃႈၸေးလေး ပေႃးတႆႈတဵၼ်း တႆႈတဵၼ်း ပေႃးပႅတ်ႈၼၼ်ႉ တႆႈႁိုဝ်ၶႃႈၼၼ်ႉ။ ဢဝ်လႅမ်ႈၸေႈလိူင် ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈၸေႈၽိူၵ်ႇဝႆႉၽၢႆႇၶႂႃၶႃႈ။ ဢေႃႈၶႃႈ ပေႃးတႆႈဢဝ်ၶႃႈလူး။ ဝႃႈတႆႈဢဝ် ႁဝ်းၵေႃႈလၢႆႈတဵၼ်းၸုမ်ႇမႂ်ႇၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ ၶႃႈ ၵေႃႈပုၵ်ႉၸေႃႇမႃး မိူဝ်ႈၵႆႈၼႆႉၶႃႈဢေႃႈ။ ပုၵ်ႉၸေႃႇတီႈလႂ်မႃးၶႃႈလႃႇ။ တီႈလႂ်လုၵ်ႈ။ တီႈဝတ်ႉၽြႃးသိင်ၼေႃႈ။ လႆႈ လႆႈ လႆႈ။ ယူႇတၢင်းလႂ်လႃႇ ၵဵင်းမႆႇၼႆႉ။ ယူႇသၼ်သၢႆးၶႃႈ။ ဢေႃႈ ဢေႃႈၶႃႈ ဢေႃႈ ဢမ်ႇၽိူဝ်းသၼ်သၢႆးၶႃႈ။ လႆႈ လႆႈ လႆႈ။ ၵူဝ်းၵႆႇတႆႈၵၼ် ဢၢပ်ႇၼမ်ႉမၢၵ်ႇၶွၼ်ႇ မၢၵ်ႇႁၢၼ် လွႆးပႅတ်ႈ ယဝ်ႉၵေႃႈ ဝၼ်းပီမႂ်ႇတႆးၼၼ်ႉ တႆႈဢဝ်ၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင်ၶႃႈ ၶႃႈ ၶႃႈ။ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈယဝ်ႉ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇႁဝ်း ဢၼ်ၵဝ်ပႆႇႁူႉ ယင်းမီးတင်းၼမ် ၵႂၢမ်းၵူၼ်းၽၢၼ်ဢမ်ႇၵႃး ၼႃႈလဵၵ်ႉၼႃႈယႂ်ႇ ၶဝ်မေႃၸွမ်းဢုပ်ႇလၢတ်ႈ ၵွပ်ႈပိူဝ်ႈမၢၵ်ႇႁိၼ်ၽူႈ ၼမ်ႉဢမ်ႇတဵမ်ပုင် မၼ်းၸိုင်မီးသဵင်ယဝ်ႉ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈယဝ်ႉ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢၼ် ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထုၵ်ႇၺႃးၸေႇၼႃႇယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢၼ်ပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူဝ်းၽၢၼ်ႁဝ်း ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူဝ်းၽၢၼ်ႁဝ်း ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇႁဝ်း ငိုၼ်းၶမ်းၵေႃႈဢမ်ႇႁၼ်။ ၵႂၢမ်းၵူၼ်းၽၢၼ်ဢမ်ႇၵႃး ၵႂၢမ်းၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တီႈလႆႈၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ်သေလႄႈ လႆႈၼဵၵ်းတိတ်းတၢမ်းၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းမႄႈသၢႆ ႁဝ်းၶႃႈတႄႉ ၵျိူၵ်ႈမွၵ်ႇၼႂ်းသူၼ် ၵျိူၵ်ႈၵူၼ်းၼႂ်းဝၢၼ်ႈ ဢမ်ႇလီၸၢၼ်ၸင်း တေႃႇလုၵ်ႈလၢၼ်ပီႈၼွင်ႉတႆး ၵွပ်ႈပိူဝ်ႈႁဝ်းၶႃႈပဵၼ်လုၵ်ႈလၢၼ်ပီႈၼွင်ႉၸိူဝ်ႉၶိူဝ်းတႆးၼင်ႇၵၼ်ဢေႃႈ။ ၸူမ်းၸွမ်းၶွပ်ႈၶုၼ်မုၼ်တၢင်ႇ ႁူမ်ၸူမ်းႁပ်ႉတွၼ်ႈၶႃႈ။ ဢၼုမေႃးတၼႃႇ သႃႇထုၸွမ်း တၢင်းဝူၼ်ႉႁဵတ်းႁၢင်ႈသၢင်ႈပွင် ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး ယိပ်းယိုၼ်ႈသူင်ႇပီၵဝ်ႇတႆး တၢင်းမိူင်းတႆးၵၼ် ၵူႈတီႈၵူႈတၢင်း တီႈလႆႈပေႃႉထၢတ်ႈပုင်ႇ ပေႃႉၶႅပ်းဝီႇတီႇဢူဝ်ႇ ၸႃႉၸိူဝ်းၼႆႉၼေႃႈ ဝီႇတီႇဢူဝ်ႇ ပျႃးၼႄၵၼ်ပႃး။ ဢၼုမေႃးတၼႃႇ သႃႇထုၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ၶႃႈ ပူႇၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈ ပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃႇၵူႇမႃႇ ပူႇၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇ တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆးမႁႃႇထၢတ်ႈၶႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ၼႂ်းဝဵင်းဝဵင်းႁႅင် ပူႇၸေႃႇတီႈသႅင်ႇၼွင်ႉၼၢင်းၽေး သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ၵူၺ်းၼႃႇဝႃႈ ၽွင်းယၢမ်း 4-5 လိူၼ်ၼႆႉ ပိူၼ်ႈၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း သိုဝ်ႈၵၼ်တင်းသႅင်ႇၵဝ်ႇပိူၼ်ႈၼၼ်ႉၼႃႇ။ ၵွပ်ႈပိူဝ်ႈတီႈသႅင်ႇတီႈႁိူၼ်းပိူၼ်ႈ ပိူၼ်ႈမႄးမႂ်ႇ ပိူၼ်ႈႁဵတ်းမႂ်ႇ ပိူၼ်ႈပူၵ်းမႂ်ႇယူႇ ၼႂ်းၽွင်းယၢမ်း 4-5 လိူၼ်ၼႆႉၶႃႈ။ ပေႃးၸိူင်ႉၼင်ႇၼၼ် ၵႂႃႇပူႇၸေႃႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၼွင်ႉၼၢင်းပေႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလမ်းပၢင်းၶႃႈ ၼႂ်းဝဵင်းလမ်းပၢင်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈၼႆႉ တႆႈလႆႈတၢင်းၵၢင်ၼႂ်လႄႈၵၢင်ၶမ်ႈ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း၊ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇသေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ဢၢပ်ႇတၢင်းၼႃႈႁိူၼ်းတႃယေး ၵေႃႈသမ်ႉၶႅၼ်းလီ ပီႈၼွင်ႉႁဝ်းၶႃႈၼေႃႈ။ မီးၸၢၼ်းႁိူၼ်း ဢၢပ်ႇၵၢင်ၸၢၼ်းႁိူၼ်း ၵေႃႈၶႅမ်ႉလီၼႃႇၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ပူႇၸေႃႇၵူဝ်းၵႆႇလႆႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႆးႁဝ်း ၶိုၼ်းပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ တႄႇငဝ်ႈၶဝ်ႈ သၵ်ႉၵရဵတ်ႈပီတႆး 2120 ၼီႈ။ ဝၼ်းၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေးလဵဝ်ၵၼ် ပွင်လွၵ်းၵၼ်လႆႈ။ ယႃႇပေလႆႈၵၢတ်ႇလႆႈၵျႃႇ ၵၢၼ်လႅၵ်ႈလၢႆႈ သၵ်ႉၵရဵတ်ႈပီတႆး ၼိုင်ႈပီမီးၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ၼၼ်ႉၵေႃႈ ၸိူဝ်းလဵဝ်ၶႃႈ။ ဢေႃႈ ၸႂ်ႈယဝ်ႉၶႃႈ ဢေႃႈ။ ဢေႃႈ ၶႃႈ ၶႂ်ႈယွၼ်းထၢမ်တူၺ်းၶႃႈဝႃႈ ဢေႃႈ ပေႃးဝႃႈ ၵူၼ်းလုၵ်ႈဝၼ်းတီႈၵေႃႈၼႃႇဝႃႈၶႃႈ ၵေႃႈဢမ်ႇႁူႉဢသၢၵ်ႈၼေႃႈ ၵူၼ်းလုၵ်ႈဝၼ်းတီႈၼႆႉ လႆႈပႅတ်ႇမိူဝ်ႈလိူၼ်လပ်းမႃးယၢင်ႇလႂ်ၶႃႈၼႆႉ။ လႆႈလီၼႃႇ လႆႈလီၼႃႇ ဝၼ်းလိူၼ်လပ်း ဝၼ်းတီႈ 20 ၼႆႉၼႃႇ။ ဢေႃႈ တႆးတႃႇၸုမ်ႇယူဝ်းယူဝ်းၼေႃႈ ၵႂႃႇပုၵ်ႈၸေႃႇတီႈလႂ်မႃးၶႃႈလႃႇ။ ၼမ်ႉမေႃႇသႃႇဝႃႈ ဢေႃႈ။ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၶႃႈၼႃႇ။ ဢေႃႈ ဝၼ်းလိူၼ်လပ်း ၶႃႈ တႆးပႅတ်ႇ လိူၼ်ၸဵင်မႂ်ႇ 1 ၶမ်ႈ တႆးဢဝ်ၼေႃႈ။ ဢေႃႈၶႃႈ။ ၶႃႈ ယိၼ်းလီၶႃႈ ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း တူဝ်တွၼ်းသေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ ပေႃႈၸရေး ၶႃႈ မီးလွင်ႈႁဵတ်းထိုင်ပၢင် ပေႃႈၸရေးၼိုင်ႈၶႃႈ။ လႆႈ လႆႈ လွင်ႈသင်ၶႃႈ။ မိူဝ်ႈၶႃႈသမ်ႉပဵၼ်ၵူၼ်းဝၼ်းပုတ်ႉ မိူဝ်ႈပုၵ်ႈၶႃႈ လႆႈလူဝ်ႇလႆႈဢွၵ်ႇတၢင်း ၶဝ်ႈတၢင်းၵႂႃႇတၢင်းမႄႈႁွင်ႈသွၼ် တွၼ်ႈတႆးၶႃႈ။ လႆႈ လႆႈ ဢမ်ႇပဵၼ်သင်ၶႃႈ လၢတ်ႈၸဝ်ႈတီႈၸဝ်ႈတၢင်း ဝႆႈတီႈၶဵင်ႇၽြႃးပႃးၶႃႈ လႆႈၶႃႈ။ ယဝ်ႉၵေႃႈ ၶႃႈတေတႆႈတဵၼ်း ၶွင်ပေႃႈၸရေး တီႈၶႃႈပုၵ်ႈၸေႃႇမႃးဝႆႉၼႆႉ 16 လႅမ်ႈ တီႈၼႃႈႁိူၼ်းၸွင်ႇလီ။ လႆႈ လႆႈၶႃႈ ဢေႃႈ တႆႈပၵ်းလူင်းၼႃႈလိၼ်မိူင်းၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈ လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ၵႂႃႇထိုင်ယိူင်းမၢႆ မႃးထိုင်ယိူင်းမၢႆ။ ဢဝ်ၶျႃႉဝႆႉတီႈၼႃႈႁိူၼ်းဢေႃႈၼေႃႈ။ လႆႈ လႆႈၶႃႈ တမ်းတီႈၼႃႈႁိူၼ်း ပၵ်းလူင်းတီႈၼႃႈႁိူၼ်းၼၼ်ႉၶႃႈ။ ၶႃႈ ၶႃႈ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင် ၶႃႈ မႂ်ႇသုင်ၶႃႈ ယိၼ်းၸူမ်းၼမ်ၼမ်ၶႃႈ။ လဵင်ႉမူ မူၵေႃႈတၢႆတင်းၶေႃး ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိၼ် တိုၵ်ႉလႄႈလႆႈၶၢမ်ႇ လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ယဵၼ်မၢၵ်ႇပိုၼ်ႉ ၵၢမ်ႇယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ တူၺ်းမႄႈႁၢင်ႈ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃႇသမ်ႉၺႃးၽူႈယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထႃႈ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇၸႅတ်ႈ။ လဵင်ႉမူ မူၵေႃႈတၢႆတင်းၶေႃး ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိၼ် တိုၵ်ႉလႄႈလႆႈၶၢမ်ႇ လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ယဵၼ်မၢၵ်ႇပိုၼ်ႉ ၵၢမ်ႇယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ ၵေႃႈတူၺ်းမႄႈႁၢင်ႈ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃႇသမ်ႉၺႃးၽူႈယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထႃႈ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇပႅတ်ႈ။ ၼမ်ႉၵႂၢမ်းပုၵ်ႈၼႆႉၵေႃႈ ပဵၼ်ၼမ်ႉၵႂၢမ်းၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၵၢမ်ႇႁၢႆႉလဵင်ႉမူ မူၵေႃႈတၢႆတင်းၶွၵ်ႈ ထိုင်ၽွင်းယၢမ်းၸၢတ်ႈပၢၼ်ၵူၼ်း ၵႂၢမ်းၸတႃႇဝႃႇသၼႃႇ ဢမ်ႇႁိူဝ်ႈႁိူင်းပိူင်းသႂ်ၶႃႈ။ ႁဵတ်းႁႂ်ႈၵျၢမ်းမႃးၶတ်းၸႂ်ဢၼ်လႂ်သေတႃႉၼႆၵေႃႈ တူၵ်းတၢင်းလူႉတၢင်းသုမ်းယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်ၶႃႈ။ ထိုင်ၽွင်းယၢမ်းလိူၼ်လပ်းမႃးၵေႃႈ ဢၼ်လႂ်တီႈႁဝ်းမီးတၢင်းပၢတ်ႈထၼႃႇၵေႃႈ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶတ်းၸႂ်ၵျူဝ်းၸႃးယဝ်ႉၼႆၵေႃႈ ၼင်ႇႁိုဝ်တေဢွင်ႇပွင်ႇဝႃႈ လိူၼ်လပ်းမႃးၵေႃႈ ၶတ်းသီသူၺ်ႇ သုၵ်ႈလၢင်ႉ သုၵ်ႈလၢင်ႉပႅတ်ႈ တင်းမူတ်းတင်းသဵင်ႈၶႃႈ။ ၵႃႇယၼင်ႇႁိုဝ်တေမူတ်းသႂ် ၸႂ်ၼင်ႇႁိုဝ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈမၼ်းပေႃႇမႃး ထွင်ႇပိူင်းပၼ်တၢင်းၵျူဝ်းၸႃးႁဝ်းၶႃႈ တေလႆႈလီသေဢွၼ်တွၼ်းသေၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းၼႆႉ ပေႃးၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉၼႆႉ ၵၼ်တေႃးတေႃးၶႃႈလႃႈ။ ပႅၵ်ႉသမ်ႉဝႃႈ ႁဝ်းၵမ်ၶမ်းဝႆႉယူႇၼႂ်းမိုဝ်းၵေႃႈ ပိူၼ်ႈတင်းမၢတ်ႈတၢၼ်ႇႁဝ်း မိူၼ်ၼင်ႇႁဝ်းလႆႈၵမ်ၶီႈဝႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးၵၢမ်ႇၸတႃႇဝႃႇသၼႃႇႁဝ်းလီၼႆႉ ႁဝ်းၵမ်ၶီႈဝႆႉၼႂ်းမိုဝ်း ပိူၼ်ႈတင်းဝႃႈ ႁဝ်းၵမ်ၶမ်းယိပ်းၶမ်းဝႆႉယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူၼ်ၼင်ႇဝႃႈ ပေႃးၸေးလေး မွင်ၵေႃႉၼႆႉၵေႃႈ ၵျိူၵ်ႈမႆႉၼွၵ်ႈၵေႃ တေႃႇၼွၵ်ႈႁႆႈ လႆႈၸႂ်ၵေႃႈယူႇၵႆ ၸႃႉၸိူဝ်းၼႆႉ ယၢပ်ႇၼႃႇ တႃႇတီႈတေဢွင်ႇပွင်ႇဝႃႈ မၼ်းမီးတၢင်းၵူဝ်ယမ်ၼပ်ႉယမ် တေႃႇပေႃႈတေႃႇမႄႈ တေႃႇပူႇတေႃႇၼၢႆး တေႃႇတၢင်းဝူၼ်ႉ ၶုၵ်းၶူၼ်ႉဝူၼ်ႉလႆႈ တီႈပူႇၼၢႆးႁဝ်းၵေႃႈ တင်ႈပူၵ်းတင်ႈဝႆႉပၼ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယဝ်ႉ ဝဵင်းၵဵင်းႁၢႆး ပုၵ်ႈၸေႃႇၵူႈၵၢႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ်ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းၶႃႈယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈ မိူဝ်ႈပူၼ်ႉမႃးယူႇၽၢႆႇသၢႆႉမိုဝ်း မိူဝ်ႈလဵဝ် တေယူႇၽၢႆႇၶႂႃမိုဝ်း ၵႂႃႇတီႈသႅင်ႇၾၢႆႉတွင်း တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ။ သႅင်ႇလၢၼ်ႉၾၢႆႉတွင်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ၶႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈဢေႃႈ ၵႂႃႇႁဵတ်းၵၢၼ်ၵုသူဝ်ႇပႃးၶႃႈ။ ဢၼုမေႃးတၼႃႇ သႃႇထုၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ဢေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 20 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 လွင်ႈ 15 ၶမ်ႈ လိူၼ် 12 လပ်း ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး 2119 ၼီႈ ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီမႁႃႇပေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးယူႇမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈၶႃႈ။ ပီႈၼွင်ႉမိူင်းတႆးႁဝ်းၶႃႈဢေႃႈ ၼႂ်းၸိုင်ႈတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ မႃးပုၵ်ႈၸေႃႇၼႂ်းဝဵင်းလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်။ ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈၼႆႉ တႆႈပႅတ်ႈၵၼ် ၽွမ်ႉၽဵင်ႇၵၼ် တင်းမိူင်းတႆးလႄႈမိူင်းထႆး။ သွၵ်ႉၵျႃႇ ဝၼ်းသုၵ်း တီႈ 21 လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉ တႆႈဢဝ်ၶိုၼ်းၶႃႈ တင်းမိူင်းတႆးလႄႈမိူင်းထႆး။ မိူဝ်ႈၽုၵ်ႈ ပဵၼ်လိူၼ်လပ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႈဢမ်ႇလီ တေၸႃႉႁဵတ်းႁႅၵ်ႈၵၼ်ယူႇယဝ်ႉ။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တပ်ႉမႆႉ ယိုဝ်းသတ်း ယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁေႃၶမ်း ဢမ်ႇလီမီးပွႆးလဵၵ်ႉပွႆးယႂ်ႇၼႂ်းႁေႃၶမ်း။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈပႆမႃး။ ပဵၼ်ဝၼ်းၽီၵိၼ်ၽီပႃး ဢမ်ႇလီမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း၊ လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းႁဝ်းၶႃႈ။ တႆႈၼႃႈၶဵင်ႇၽြႃး ၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ် တွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေးၼမ်လိူင်ႇ။ ၶေႃယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶႅၼ်းတေႃႈ ႁႂ်ႈလႆႈမျႃႉလႆႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တေႃႇပေႃးထႆႇလႆႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း တေႃႇၸူဝ်ႈလုၵ်ႈၸူဝ်ႈလၢၼ်။ တၢင်းၽၢၼ်ၼၼ်ႉၵေႃႈ ႁႂ်ႈၽၢတ်ႇ တၢင်းယၢပ်ႇၵိၼ်းၼၼ်ႉၵေႃႈ ႁႂ်ႈယၢၼ် တၢင်းၽၢၼ်ၼၼ်ႉၵေႃႈ ယႃႇပေလႆႈမႃး တၢင်းၵျူဝ်းၸႃးၼၼ်ႉၵေႃႈ ႁႂ်ႈလႆႈၵျူဝ်းဢွင်ႇ ပွင်ႇဝႃႈ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်းတၢင်းၶူႈၶူၼ်ႉဝူၼ်ႉလႆႈ တၢင်းမႆႈလႆႈယၢၼ် တၢင်းၽၢၼ်လႆႈၽၢတ်ႇ ၼမ်ႉယၢတ်ႇၽွၼ်းလီ ႁႂ်ႈၶွႆႈၸွႆႈ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵိူတ်ႇၶႄႇၵူၼ်းမႃး ပဵၼ်ၵူၼ်းၵေႃႉၼိုင်ႈ ၶၢမ်ႇဢဝ်တၢင်းလီ သေၸွမ်းၵၼ်ယူႇ။ ပေႃးဢမ်ႇမိူၼ်ပိူၼ်ႈမီးငိုၼ်း ပေႃးဢမ်ႇမိူၼ်ပိူၼ်ႈမီးႁိူၼ်း ၵႂႃႇလႂ်ၵေႃႈလႆႈတၢင်းသေ မီးၸွမ်းၵၼ်ယူႇ ၸိူဝ်းႁဝ်းၵူၼ်းၽၢၼ် ဢုပ်ႇလၢတ်ႈၵႂၢမ်းတီႈၵေႃႈ ဢမ်ႇမိူၼ်လုၵ်ႈသထေးလူင် ၽၢႆႇလင်ပိူၼ်ႈမီးငိုၼ်းဝႆႉ ပေႃးၸွမ်းငိုၼ်းမီးၶမ်းၼႆ ယူႇလႂ်ၵေႃႈပေႃးမီးငိုၼ်းၶမ်းၼႆ ၵူၼ်းႁဝ်းလႆႈလုၵ်ႉၸွမ်းၸွမ်းၽၢႆႇလင် ၵိူတ်ႇပဵၼ်ၵူၼ်းမႃး ပဵၼ်ၵူၼ်းၵေႃႉၼိုင်ႈ ၶၢမ်ႇဢဝ်တၢင်းလီ သေၸွမ်းၵၼ်ယူႇ။ ပေႃးဢမ်ႇမိူၼ်ပိူၼ်ႈမီးငိုၼ်း ပေႃးဢမ်ႇမိူၼ်ပိူၼ်ႈမီးႁိူၼ်း ၵႂႃႇလႂ်ၵေႃႈလႆႈတၢင်းသေ မီးၸွမ်းၵၼ်ယူႇ ၸိူဝ်းႁဝ်းၵူၼ်းၽၢၼ် ဢုပ်ႇလၢတ်ႈၵႂၢမ်းတီႈၵေႃႈ ဢမ်ႇမိူၼ်လုၵ်ႈသထေးလူင် ၽၢႆႇလင်ပိူၼ်ႈမီးငိုၼ်းဝႆႉ ဢေႃႈ ၸွမ်းငိုၼ်းမီးၶမ်းၼႆ ယူႇလႂ်ၵေႃႈပေႃးမီးငိုၼ်းၶမ်းၼႆ ၵူၼ်းႁဝ်းလႆႈလုၵ်ႉလွမ်ၸွမ်းၽၢႆႇလင်။